မိူဝ်ႈတၼ်းဝၼ်းမိူဝ်ႈၼႆႉ ပီၶရိတ်ႉ 2025 လိူၼ်ဢေႃးၵၢတ်ႉ လႆႈမႃး 29 ဝၼ်း တမ်ႈတီႈၵျွင်းၽြႃးလူင် မႃးမျၢတ်ႈမုၼိ ဝဵင်းတၢင်ႉယၢၼ်း ႁဵတ်းပဵၼ်ပွႆးယွင်ႈၵုမ်ႇ မႃးပွႆးယွင်ႈၵုင်ႇၵုၼ်းမုၼ်ငဝ်း ဢၼ်ၸဝ်ႈသြႃႇ ၵေႃးရိယၽိပႃႇလႁဝ်း ႁပ်ႉလႆႈၸုမ်ႈၵုၼ်း မႁႃႇသတ်ႉတမၸေႃးတိၵတသ လူင်ပွင်ၸိုင်ႈမိူင်းမၢၼ်ႈ ၼွပ်ႇဢၢပ်ႈပၼ်ၼႆႉၵေႃႈ ပဵၼ်လီႁူမ်ၸူမ်း သႃႇထုဢၼုမေႃးတၼႃႇၸွမ်း လူၺ်ႈတၢင်းၶတ်းၸႂ်ပူၵ်းပွင် သႃႇသၼႃႇၸဝ်ႈသြႃႇ ၵေႃးရိယၽိပႃႇလ ယႂ်ႇယႂ်ႇၼမ်ၼမ် တႄႉတႄႉဝႃႈဝႃႈ။ မိူဝ်ႈၼႆႉၼႆႉၵေႃႈ ႁဝ်းဝႃႈသေၵႂႃႇ လႆႈပၼ်ၶိင်ႇၶၢဝ်းယၢမ်း တင်းယႂ်ႇတင်းၼမ်ႁေလႄႈ လႆႈငိၼ်းထွမ်ႇၵႂႃႇ ၸွတ်ႇၸွတ်ႇၸေးၸေး။ တၵႃႇႁဝ်းၶဝ် လႆႈထွမ်ႇသင်ယဝ်ႉၼႆ လႆႈထွမ်ႇပိုၼ်း ၸဝ်ႈသြႃႇၵေႃးရိယႁဝ်း ၸွင်ႇလႆႈထွမ်ႇ ဢမ်ႇလႆႈထွမ်ႇ။ မေႃၵႂၢမ်းႁဝ်း ၼၢင်းသႅင်ၼုမ်ႇ ႁွင်ႉၵႂႃႇၼႆႉၵေႃႈ ပဵၼ်ပိုၼ်းၽႂ်၊ ပိုၼ်းၸဝ်ႈသြႃႇၵေႃးရိယ ထွမ်ႇဢဝ်ပွၵ်ႈၼိုင်ႈ။ ၸဝ်ႈသြႃႇႁဝ်းမိူင်းငူင်း ၼၢင်းဝူၺ်း ႁေႃးၼႄလွင်ႈၽၢႆႇတႆး ၼၼ်ႉၵေႃႈ ပဵၼ်ပိုၼ်းၽႂ်၊ ပိုၼ်း ပေႃးထွမ်ႇလၢႆပွၵ်ႈဢႃႉ၊ သွင်ပွၵ်ႈဢႃႉ။ ၵမ်းၼႆႉ ၸဝ်ႈဢေႃးဝႃႇတႁဝ်းၵေႃႈ သမ်ႉႁေႃးၼႄ ပိုၼ်းၸဝ်ႈၵေႃးရိယ ၽၢႆႇမၢၼ်ႈ ၼၼ်ႉၵေႃႈ ၸွင်ႇထွမ်ႇ လၢႆႁူဝ် သၢမ်။ ၸဝ်ႈသြႃႇၵႃႇလိင်ႇတႁဝ်း မိူင်းၵၢဝ် တႅမ်ႈပၼ်မႃး ႁႂ်ႈၸုမ်းထမ်ႇမသၸ်ႉၸႃႇၶဝ် ႁေႃးၵႂႃႇၼႆႉၵေႃႈ ပဵၼ်ပိုၼ်းၸဝ်ႈသြႃႇၵေႃးရိယ ၼၼ်ႉၵေႃႈ ၸွင်ႇထွမ်ႇ ဢမ်ႇထွမ်ႇ၊ လၢႆၵမ်းဢႃႉ၊ သီႇၵမ်းဢႃႉ။ ၸရိၵႃႇၶမ်းႁဝ်း တူဝ်ၵေႃႉတႅမ်ႈ တူဝ်ၵေႃႉႁေႃး ၼၼ်ႉၵေႃႈ ပဵၼ်ပိုၼ်းၽႂ်၊ ပိုၼ်းၸဝ်ႈသြႃႇၵေႃးရိယ ထွမ်ႇၵႂႃႇလၢႆၵမ်းဢႃႉ၊ ႁႃႈၵမ်းဢႃႉ။ ၼႂ်းထွမ်ႇၵႂႃႇႁႃႈၵမ်းၼႆႉ တၵႃႇၶဝ် သမ်ႉတွင်းလၢႆတိုၼ်ႇ ဢေႃႈ တွင်းလၢႆၶေႃႈ သမ်ႉဝႃႈ တွင်းလၢႆတိုၼ်ႇၼႆဝႆႉ။ ထွမ်ႇမႃးလၢႆၵမ်းဢႃႉ၊ ႁႃႈၵမ်းဢႃႉ။ ၸဝ်ႈသြႃႇၵေႃးရိယႁဝ်း ပဵၼ်ၸဝ်ႈသၢင်ႇတႄႉၵေႃႈ တီႈၼႃးလွၼ်။ ဢၼ်ၸိူဝ်းသူထွမ်ႇမႃးႁႃႈၵမ်းၼႆႉ ၸဝ်ႈသြႃႇၵေႃးရိယ ပဵၼ်ရႁၢၼ်းတီႈၵျွင်းလႂ်ဝဵင်းလႂ်။ ၼၼ်ႉၼေႃႈ ထွမ်ႇတႄႉထွမ်ႇဝၢၼ်မႃးၼႆႉ ပဵၼ်ဝႃႈၼႆ။ ပေႃးဢမ်ႇတွင်းၵေႃႈ ၶိုၼ်းမႄးထၢမ်ၸုမ်းထမ်ႇမသၸ်ႉၸႃႇၶဝ်ႁေႃးၼႃႇ။ ၼႆႉလီယွင်ႈယေႃးၸွမ်း ၸဝ်ႈသြႃႇၵေႃးရိယႁဝ်း လႆႈၸုမ်ႈမႁႃႇသတ်ႉတမၸေႃးတိၵတသၼႆႉ မၼ်းၸဝ်ႈၵေႃႈ မီးမဵတ်ႉတႃႇၼိူဝ်ႁဝ်း သတ်ႉတၵႃႇ တင်းမူတ်းတင်းသဵင်ႈ ပူၵ်းပွင်သႃႇသၼႃႇ ႁိုင်ပိူင်သႂ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ၸိူင်ႉၼင်ႇ ၼႂ်းပိုၼ်းၸိူဝ်းၼၼ်ႉ ႁေႃးၼႄၵႂႃႇၼႆႉၵေႃႈ ပဵၼ်လွင်ႈႁဵတ်းသၢင်ႈယဵပ်ႇယၢင်ႈ ၼႃႈၵၢၼ်ႁွႆးၽႃႉႁွႆးသဵမ် ႁွႆးၽႃႉၼႃႈသဵမ် ၸဝ်ႈသြႃႇၵေႃးရိယ ၽိပႃႇလႁဝ်း ၶတ်းသၢင်ႈႁၢင်ႈပွင်မႃး သြႃႇၸဝ်ႈႁဝ်းဝႆႉ မဵတ်ႉတႃႇၼိူဝ်ႁဝ်းႁႃး ယႂ်ႇတၢၼ်ႇႁိုဝ်ၼႆၵေႃႈ ဢမ်ႇလၢတ်ႈၵေႃႈ ပီႈၼွင်ႉၶဝ် မိူင်းတၢင်ႉယၢၼ်း ၸွင်ႇႁူႉဢမ်ႇႁူႉဢႃႈ။ ၵွပ်ႈၼႆ မိူဝ်ႈၼႆႉၵေႃႈ ပဵၼ်ဝၼ်းပွႆး ယွင်ႈၵုင်ႇယွင်ႈမုၼ် ၸဝ်ႈသြႃႇၵေႃးရိယ ၽိပႃႇလႁဝ်းလႄႈ ႁဝ်းဢွၼ်ၵၼ် သူင်ႇမဵတ်ႉတႃႇပၼ် ၸဝ်ႈသြႃႇႁဝ်း ဢွၼ်တၢင်းႁေ ၸင်ႇၵွႆႈထွမ်ႇတြႃး ႁဝ်းတေဢွၼ်ဝႃႈ ၼေႃႈ သွင်ၶေႃႈၵႂၢမ်းၼိုင်ႈၵေႃႈ ၸဝ်ႈသြႃႇၵေႃးရိယႁဝ်းၶႃႈ လႂ်ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ ၼႆသၢမ်ပွၵ်ႈ။ ၶေႃႈၵမ်းလိုၼ်းၼႆႉဝႃႈ ၸဝ်ႈသြႃႇၵေႃးရိယႁဝ်းၶႃႈ တင်းၸိူဝ်းႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သၢမ်ပွၵ်ႈ။ ဢၼ်ၼႆႉ ႁဝ်းသူင်ႇမဵတ်ႉတႃႇပၼ် ၸဝ်ႈသြႃႇႁဝ်း ယွၼ်းသူးပၼ်။ ဢၼ်ႁဝ်းယွၼ်းသူးၼႆႉၵေႃႈ ယႃႇပေယွၼ်းသူးဢွၵ်ႇတီႈသူပ်းလၢႆလၢႆၵူၺ်း။ ႁႂ်ႈလႆႈယွၼ်းသူးပႃး ၼႂ်းဢူၵ်းၼႂ်းၸႂ် လပ်းတႃႁဝ်းၵေႃႈ ယိူင်းသူး ၸဝ်ႈသြႃႇၵေႃးရိယ ၽိပႃႇလႁဝ်း ဢၼ်ၼင်ႈယူႇသိုဝ်ႈၼႃႈတၼ်းတႃႁဝ်းၼႆႉ ဢၼ်ႁဵတ်းမႃးၵၢၼ်သႃႇသၼႃႇ ပုၼ်ႈတႃႇႁဝ်း တင်းယႂ်ႇတင်းၼမ်ၼႆႉ ႁဝ်းဝႆႉၸႂ်မဵတ်ႉတႃႇႁႂ်ႈၶိုၼ်း ဢဝ်မဵတ်ႉတႃႇႁႂ်ႈတွပ်ႇၵျေးၸူးပၼ် ၸဝ်ႈသြႃႇၵေႃးရိယ ၽိပႃႇလႁဝ်း ဢွၼ်ၵၼ်ႁွမ်းမိုဝ်းဝႃႈၸွမ်းၵၼ်။ ၸဝ်ႈသြႃႇၵေႃးရိယႁဝ်းၶႃႈ လႂ်ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶႃႇ။ ၸဝ်ႈသြႃႇၵေႃးရိယႁဝ်းၶႃႈ လႂ်ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်းလၢင်း မႆႈၸႂ် ၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ ၸဝ်ႈသြႃႇၵေႃးရိယႃးႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႇလၢင်း မႆႈၸႂ်ၵၢင် လွတ်ႈတၢင်းလွင်ႈတုၵ်ႉၶ ၸဝ်ႈသြႃႇၵေႃးရိယႃးႁဝ်းၶႃႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ၸဝ်ႈသြႃႇၵေႃးရိယႃးႁဝ်းၶႃႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ၸဝ်ႈသြႃႇၵေႃးရိယႃးႁဝ်းၶႃႈတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် သႃႇထု သႃႇထု သႃႇထု။ လွင်ႈလူၺ်ႈပိုၼ်း ၸဝ်ႈသြႃႇတႄႉၵေႃႈ ၸဝ်ႈႁဝ်းဢမ်ႇသိုပ်ႇလၢတ်ႈယဝ်ႉ ပေႃးၼႆ တေထွမ်ႇႁူၵ်းပွၵ်ႈၵႂႃႇၼေႃႈ။ ၵူဝ်လူၼ်ႉလိူဝ်ၵႂႃႇ ၵူဝ်တၵႃႇၶဝ်ဢမ်ႇတွင်းႁေ တိုၼ်ႇႁဝ်းဢၼ်ၼႆႉၵၼ်ၼေႃႈ။ ဢၼ်ၸုမ်ႈၵုၼ်း ၸဝ်ႈသြႃႇၵေႃးရိယႃႇ ဝိပႃႇလ ႁပ်ႉလႆႈမိူဝ်ႈၼႆႉၼႆႉ ပဵၼ်ၸုမ်ႈသင်ၼႆ ပေႃးပိူၼ်ႈထၢမ်မႃး ႁဝ်းလူဝ်ႇဝႃႈ ပဵၼ်ၸုမ်ႈၵုၼ်း မႁႃႇသတ်ႉထမ်ႇမသေႃးတိၵတသ ဝႃႈ ဝႃႈႁိုဝ်ၵေႃႈ တြႃးႁဝ်း ယွင်ႈၵုင်ႇၵုၼ်းမုၼ်ငဝ်း ၸဝ်ႈသြႃႇႁဝ်း မိူဝ်ႈၼႆႉၵေႃႈ ႁဝ်းတေသႂ်ႇၸိုဝ်ႈဝႃႈ မႁႃႇသတ်ႉထမ်ႇမသေႃးတိၵတသ ၼႆ သႂ်ႇၸိုဝ်ႈဝႃႈႁိုဝ်ၵေႃႈ ၼႆႉမၼ်းပဵၼ်ၸုမ်ႈၵုၼ်း ဢၼ်ပူၵ်းပွင်သႃႇသၼႃႇလႄႈ လူင်ပွင်ၸိုင်ႈမိူင်းမၢၼ်ႈ ၼွပ်ႇဢၢပ်ႈပၼ် မၼ်းပဵၼ်ၸုမ်ႈၵုၼ်းထၢၼ်ႈသွင် ပဵၼ်ထၢၼ်ႈႁင်ၵေႃႈ ထၢၼ်ႈမၢႆသၢမ်ၼႆႉၵေႃႈ ပဵၼ်သတ်ႉထမ်ႇမသေႃးတိၵတသလႄႈ ၸဝ်ႈသြႃႇႁဝ်းႁပ်ႉလႆႈမႃးယဝ်ႉ။ ဢၼ်ၼႆႉၶိုၼ်းသၢင်ႈမၼ်းထႅင်ႈ ပဵၼ်မႁႃႇသတ်ႉထမ်ႇမသေႃးတိၵတသၼႆႉ ပဵၼ်ထၢၼ်ႈသွင် ၵမ်းလိုၼ်းတႄႉ ၵိုတ်းထႅင်ႈထၢၼ်ႈသၢမ်ၼႆႉ တေပဵၼ် ဢၵ်ႉၵမႁႃႇသတ်ႉထမ်ႇမသေႃးတိၵတသၼႆႉ။ တေႃႈလဵဝ်တႄႉ သြႃႇၸဝ်ႈႁဝ်းလႆႈဝႆႉ ထၢၼ်ႈသွင် ႁွင်ႉဝႃႈ ဝႃႈႁိုဝ်ၵေႃႈ မႁႃႇသတ်ႉထမ်ႇမသေႃးတိၵတသ။ မႁႃႇ ဢၼ်ဝႃႈၼၼ်ႉ ပွင်ႇဝႃႈႁင်ၼႆႉ ပဵၼ်ၵႂၢမ်းပႃႇလိ။ ႁဝ်းလူဝ်ႇႁူႉတီႈပွင်ႇမၼ်း။ မႁႃႇၼႆႉ ဢမ်ႇၸႂ်ႈၵႂၢမ်းတႆး ပဵၼ်ၵႂၢမ်းသင် ၵႂၢမ်းပႃႇလိ။ မႁႃႇၼႆႉ ပွင်ႇဝႃႈႁင်ၼႆ ယႂ်ႇမၢၵ်ႈၵႃႈသုင်ဝႃႈ ဝႃႈၵေႃႈ မႁႃႇၼၼ်ႉ ပွင်ႇဝႃႈႁင်ထႅင်ႈၼႆ ပွင်ႇဝႃႈ ၼေႃႈ ယႂ်ႇၶိုၵ်ႉလိုၵ်ႉလမ်ႇ။ မႁႃႇၼႆႉ ပွင်ႇႁင်ၵေႃႈ ယႂ်ႇၶိုၵ်ႉလိုၵ်ႉလမ်ႇ။ မႁႃႇၼၼ်ႉ တီႈပွင်ႇမၼ်းသမ်ႉ ပွင်ႇဝႃႈႁင်ထႅင်ႈၼႆ ယႂ်ႇလိူဝ်ၼိူဝ်ပိူၼ်ႈ ဝႃႈထႅင်ႈၵေႃႈ မႁႃႇၼၼ်ႉ တီႈပွင်ႇမၼ်း သပိုတ်ႇထႅင်ႈၸိူင်ႉၼႆၼႆႉ ယႂ်ႇလူင်ႁူင်ႁၢင်ႈ ဝႃႈထႅင်ႈၵေႃႈ မႁႃႇၼႆႉ တီႈပွင်ႇမၼ်း သပိုတ်ႇလႆႈထႅင်ႈၸိူင်ႉၼႆၼႆႉၵေႃႈ ယႂ်ႇၼႃႇသႃႇတွၼ်း ဝႃႈထႅင်ႈ။ မႁႃႇ ဢၼ်ဝႃႈၼၼ်ႉ ၼေႃႈ သမ်ႉပိုတ်ႇထႅင်ႈတီႈပွင်ႇၸိူင်ႉႁိုဝ်ၵေႃႈ ယႂ်ႇတွၼ်းမွၼ်းၶိုၵ်ႉၼႆထႅင်ႈ ဝႃႈထႅင်ႈ။ မႁႃႇၼၼ်ႉ တီႈပွင်ႇပိုတ်ႇထႅင်ႈၼႆၵေႃႈ ယႂ်ႇလူၼ်ႉပူၼ်ႉလိူဝ် ဝႃႈထႅင်ႈ။ ၸွင်ႇတွင်းၼေႃႈ။ ထၢမ်မႃးတေႃႈ ၵူဝ်သရေႇၵၼ်လူး။ ၼႆႉ မႁႃႇၼၼ်ႉ ႁဝ်းပွင်ႇဝႃႈ မၼ်းယႂ်ႇၼႆႉ ပွင်ႇဝႃႈႁင်ၵေႃႈ မႁႃႇၼႆႉ ႁဝ်းပွင်ႇဝႃႈ မၼ်းယႂ်ႇ ယႂ်ႇတွၼ်းပူၼ်ႉမွၼ်းလိူဝ် ယႂ်ႇလူၼ်ႉပူၼ်ႉတီႈ ယႂ်ႇလိူဝ် ယႂ်ႇလူင်ႁူင်ႁၢင်ႈ ၼႃႇ။ ၼႆႉပဵၼ်လွင်ႈမႁႃႇၼႆႉ ပွင်ႇဝႃႈယႂ်ႇ။ ဢၼ်ဝႃႈ မႁႃႇသတ်ႉထမ်ႇမသေႃးတိၵတသ ပွင်ႇဝႃႈ မႁႃႇၼႆႉ ႁဝ်းတွင်းႁူဝ်ႁုပ်ႈမၼ်းဝႃႈ ယႂ်ႇ ႁဝ်းဝႃႈၶေႃႈလဵဝ် ပွင်ႇဝႃႈႁင်ၵေႃႈ ယႂ်ႇၼႆ ၶေႃႈလဵဝ်ၼၼ်ႉၼေႃႈ။ ၵမ်းၼႆႉ သတ်ႉထမ်ႇမ ၼေႃႈ သတ်ႉထမ်ႇမ ဢၼ်ဝႃႈၼႆႉ ပွင်ႇဝႃႈပဵၼ် တြႃးၸဝ်ႈၽူႈလီ ပဵၼ်ႁင်ၵေႃႈ တြႃးၸဝ်ႈၽူႈလီၼႆႉ မီးယူႇၸဵတ်းပိူင်ဢႃႈ။ မီးလၢႆပိူင်ၶႃႈ။ ၶူဝ်းၶွင်ၸဝ်ႈၽူႈလီၸဵတ်းပိူင်ၼႆၵေႃႈဝႃႈ၊ ပေႃးပဵၼ်မၢၼ်ႈၶဝ်ၼႆၵေႃႈ ၶဝ်ဝႃႈ သူတော်ကောင်း ဥစ္စာ ရတနာ ခုနစ်ပါး ၼေႃႈ။ မၢၼ်ႈၶဝ်ၼႆႉဝႃႈ သူတော်ကောင်း ဥစ္စာ ရတနာ ခုနစ်ပါး။ တႆးႁဝ်းၵူႈပွၵ်ႈၵေႃႈ ဝႃႈၸွမ်းၵႂၢမ်းမၢၼ်ႈ ဢဝ်ၼမ်ႉလႆမၢၼ်ႈၼႆဝႃႈ ၶူဝ်းၶွင်သူႇတေႃႇၵွင်းၸဵတ်းပိူင်ၼႆဝႃႈႁေ ဝႃႈႁိုဝ်ၵေႃႈ သူႇတေႃႇၵွင်းၼႆႉ ႁဝ်းယၢမ်ႈငိၼ်းၸဵမ်မိူဝ်ႈလဵၵ်ႉ ၸွင်ႇယၢမ်ႈငိၼ်းၼႃႇ။ ယၢမ်ႈငိၼ်းၼႆႉ ႁဝ်းၵေႃႈလၢတ်ႈမႃးၸဵမ်မိူဝ်ႈလဵၵ်ႉဢႃႈ ၽိူဝ်ႇသေဝႃႈမႃးၺႃး ပီႈသၢင်ႇၸၢႆးႁဝ်း ၼွင်ၽႃ ႁဝ်းသမ်ႉတိုၵ်ႉပဵၼ်လုၵ်ႈဢွၼ်ႇၵျွင်း လုၵ်ႈဢွၼ်ႇႁဵၼ်း ယူႇတီႈမႄႈမဵဝ်း ပဵၼ်ဢူးလုၼ်ႇၼၼ်ႉ ပီႈသၢင်ႇၸၢႆးၼွင်ၽႃၼႆႉ သမ်ႉၸွမ်းၵႃး ပီႈသၢင်ႇၸၢႆး လုင်းၶမ်းသႂ်ၶဝ်ၼႆႉ ဢၼ်ယူႇႁိမ်းႁူင်းငဝ်းတူင်ႉၼၼ်ႉ လုင်းသၢင်ႇၸၢႆးၼၼ်ႉၵေႃႈ ႁွၵ်ႈၵႃးၶႃႈ ၵႂႃႇၸွမ်းၵၼ် သၢင်ႇၸၢႆးသွင်ၸၢႆးဝႃႈ လၢႆၸၢႆး ၵေႃႈပဵၼ်ပီႈသၢင်ႇၸၢႆးၼွင်ၽႃ ၽႅဝ်မိူဝ်းႁိူၼ်း လုင်းၶုၼ်လူႇပႃႈလူင်ၶဝ် တီႈမႄႈမဵဝ်း ႁဝ်းတိုၵ်ႉယူႇ လုၵ်ႈဢွၼ်ႇၵျွင်းၵေႃႈပုၼ်ႉ ၶဝ်ဢုပ်ႇၵၼ်ၼႃႇ ၵူၼ်းလူင်ၼင်ႇၵၼ် ဢုပ်ႇၵၼ် လုင်းသၢင်ႇၸၢႆးသွင်ၸၢႆး လုင်းၶုၼ်လူႇ လုင်းၶုၼ်ဢေး ဢုပ်ႇၵၼ်ႁုၼ်ႈႁႃႉ တင်းလုင်းမွင်ႇသိင်ႇၼႃႈလၢႆးၼႆႉ ဢုပ်ႇၵၼ်ႁုၼ်ႈႁႃႉ ႁုၼ်ႈႁႃႉ ၸဝ်ႈၵႃး ႁဝ်းပဵၼ်လုၵ်ႈဢွၼ်ႇ ႁဝ်းၵေႃႈတမ်းပၼ်ၼမ်ႉၼိင်ႈၶဝ် ၵႂႃႇငိၼ်းၵႃႈပုၼ်ႉ လုင်းသၢင်ႇၸၢႆး ပီႈသၢင်ႇၸၢႆးၼွင်ၽႃႁဝ်းၼႆႉဝႃႈ ၶဝ်ဢုပ်ႇၵႂၢမ်းပေႉၵၼ်ၼၼ်ႉၼႃႇ ပီႈသၢင်ႇၸၢႆးၼွင်ၽႃၼႆႉဝႃႈ ၵဝ်ၼႆႉဢေႃႈ ပဵၼ်သူႇတေႃႇၵွင်းၼႆဝႃႈ မၼ်းပဵၼ်သင်ၵေႃႈ သၢင်ႇၸၢႆး လုင်းၶမ်းသႂ်ၵေႃႈ မႂ်းႁဵတ်းႁိုဝ်ပဵၼ်သူႇတေႃႇၵွင်း ပဵၼ်ဢိူဝ်ႈ ၼႆဝႃႈ မႂ်းႁဵတ်းႁိုဝ်ပဵၼ်သူႇတေႃႇၵွင်း သပ်းလႅင်းၼႆလူး ဢၢႆႈ ဢၢႆႈႁႃးၼႆႉ သူႇၵေႃႈသူႇ ၼႆဝႃႈ ႁဵတ်းသင်ၵေႃႈ မၼ်းသမ်ႉသူႇယၢၼ်လမ်ဢႃႈ ပဵၼ်သၢင်ႇၸၢႆးၼွင်ၽႃၼႆႉ ၵဝ်ၼႆႉ သူႇၵေႃႈသူႇၼႃႇဢၢႆႈ ၼႆဝႃႈ ဝႃႈႁိုဝ်ထႅင်ႈလႃႇ တေႃႇၵေႃႈတေႃႇ ၼႆဝႃႈ သမ်ႉႁဵတ်းသင်ထႅင်ႈ တေႃႇတေႃႇလွင်းလွင်းၵေႃႈ မၼ်းႁဵတ်းဢႃႈ ၼေႃႈ ၵဝ်ၼႆႉ သူႇၵေႃႈသူႇ တေႃႇၵေႃႈတေႃႇ ၼႆဝႃႈ မႂ်းမီးလိူဝ်ၵွင်း ၼႆဝႃႈ မိူင်းၵွင်းၵေႃႈ ႁႂ်ႈယၢမ်ႈၵႂႃႇၵႃႉသဵင်ၶဵဝ်လႄႈ ဝႃႈၼႆဝႃႈ ၵွပ်ႈၼႆ ၵဝ်ၼႆႉ ပဵၼ်သူႇတေႃႇၵွင်းၸႅတ်ႈၸႅတ်ႈၼႆ ႁဝ်းယၢမ်ႈႁၼ်ပွၵ်ႈပုၼ်ႉဢေႃႈ သူႇတေႃႇၵွင်းၸႅတ်ႈၸႅတ်ႈၼႆႉ ၵႂၢမ်းၶေႃႈၼႆႉ တႄႇမိူဝ်ႈၼၼ်ႉမႃး ႁဝ်းၵေႃႈဢမ်ႇၶႂ်ႈၸႂ်ႉဢေႃႈ ၶွင်ပီႈသၢင်ႇၸၢႆးမႃးပိုတ်ႇၼႆႉ တီႈပွင်ႇဝႃႈ သူႇတေႃႇၵွင်းၼႆႉ ပဵၼ်ၸိူင်ႉၼႆၼႆႉ ႁဝ်းၵေႃႈဢမ်ႇၶႂ်ႈၸႂ်ႉ ႁဝ်းဝႃႈ ၸဝ်ႈၽူႈလီ ဝႃႈႁိုဝ်ၵေႃႈ သတ်ႉထႃႇ သီႇလ သုတ ၸႃႇၵ ပၺ်ႇၺႃႇ ႁိရိ ဢေႃးတပ်ႉပ ၼၼ်ႉပဵၼ်ၶူဝ်းၶွင်ၸဝ်ႈၽူႈလီၸဵတ်းပိူင် ႁဝ်းႁႂ်ႈလႆႈႁူႉတီႈပွင်ႇမၼ်း ဢွၼ်ၵၼ်ဝႃႈၸွမ်း သတ်ႉထႃႇ မႄးၸႂ်ယုမ်ႇယမ် သီႇလ ၵမ်သိၼ်မၼ်ႈၽဵင်ႇ သုတ ၶဵင်ႇႁူႉငိၼ်းႁၼ် ၸႃႇၵ ပၼ်ၸုၼ်ႉႁတ်းၼႅၼ်ႇ ပိင်ႇၺႃႇ ၶႅၼ်ႇလူင်ႉထမ်းၸွမ် ႁိရိ လွမ်ဢၢႆလွင်ႈမိူၵ်ႈ ဢေႃးတပ်ႉပ လိူၵ်ႈၵူဝ်ၵၢၼ်လိူင်ႇ လဝ်ႇၸႂ်ယိူင်း သႅင်ၵိုင်ႇမိူင်း ႁႂ်ႈလႆႈသိမ်းဝႆႉတႃႉ။ ဢၼ်ဝႃႈ သတ်ႉထမ ဢၼ်ဝႃႈ မၼ်းပဵၼ်သႅင်ၵိုင်ႇမိူင်းဢႃႈ။ သတ်ႉထႃႇ သီႇလ သုတ ၸႃႇၵ ပိင်ႇၺႃႇ ႁိရိ ဢေႃးတပ်ႉပ ၼေႃႈ။ သြႃႇၸဝ်ႈၶဝ် ႁဵတ်းၵၢၼ်သႃႇသၼႃႇၼၼ်ႉၼႃႇ ဢဝ်သတ်ႉထမ တြႃး ၶူဝ်းတြႃးၸဝ်ႈၽူႈလီၸဵတ်းပိူင်ၼႆႉ ႁဵတ်းပၼ် ႁႂ်ႈတၵႃႇၶဝ်ပွင်ႇလႅင်း။ ၼင်ႇႁိုဝ်တၵႃႇၶဝ်တေပွင်ႇလႅင်းၼၼ်ႉၼႆ ၸႂ်သတ်ႉထႃႇၼၼ်ႉ တူဝ်သင်ႇၶႃႇၸဝ်ႈၶဝ် သြႃႇၸဝ်ႈၶဝ် ၽူႈဢွၼ်ႁူဝ်သႃႇသၼႃႇၶဝ်ၸဝ်ႈၼႆႉၼႆႉ ၶဝ်ဝႆႉၸႂ်သတ်ႉထႃႇၼႄပိူၼ်ႈ ဝႆႉၸႂ်ၼႄသင် ဝႆႉၸႂ်သတ်ႉထႃႇ။ ပဵၼ်ၼင်ႇၶဝ်ၸဝ်ႈမီးၸႂ်သတ်ႉထႃႇ ၶႂ်ႈႁႂ်ႈတၵႃႇၵေႃႈမီးၸႂ်သတ်ႉထႃႇ ႁႂ်ႈလႆႈမေႃယုမ်ႇယမ် ၼႃႇဝႃႈ သတ်ႉထႃႇ မႄးၸႂ်ယုမ်ႇယမ်ၼႆႉ တေလႆႈမီးၸႂ်ယုမ်ႇယမ် ၽြႃး တြႃး သင်ႇၶႃႇ တေလႆႈမီးၸႂ်ယုမ်ႇယမ်ၵၢမ်ႇ ၵၢၼ်ဝိပသ်သၼႃႇ ယုမ်ႇမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး သွၼ်ပၼ်ႁႂ်ႈလႆႈဢၼ်ၼႆႉလႄႈ ႁွင်ႉဝႃႈ သတ်ႉထမသေႃးတိၵ။ သတ်ႉထမၼႆႉ ၶဝ်ၸဝ်ႈပိူင်ႇလႅင်းပၼ်ဢၼ်ၼႆႉ ႁႂ်ႈတၵႃႇၶဝ်မီးတြႃးၸဝ်ႈၽူႈလီ သတ်ႉထႃႇ ၼေႃႈ သီႇလ ပၼ်သိၼ်ၵူႈဝၼ်းၵူႈသိၼ်လူး ႁႂ်ႈတၵႃႇၶဝ်မီးသိၼ် ပေႃးမီးသိၼ်ၼႆ ၶႅမ်ႉလႅပ်ႈ သီႇလေၼ သုၵတိင် ယၼ်ႇတိ သီႇလေၼ ၽေႃးၵသမ်ႇပတႃႇ သီႇလေၼ ၼိပ်ႉပုတိင် ယၼ်ႇတိ တသ်မႃႇ သီႇလင် ဝိသေႃးတယေႇ။ ပေႃးမီးသိၼ်ၼႆ လႆႈႁွတ်ႈထိုင်သုၵတိ ပေႃးမီးသိၼ်ၼႆ ၶူဝ်းၶွင်တဵမ်ထူၼ်ႈ ပေႃးမီးသိၼ်ၼႆ ပဵၼ်ၶူဝ်လႆ တႃႇတေၶိုၼ်ႈၸူးမၵ်ႉၽူဝ်ႇၼိပ်ႉပၢၼ်ႇ ၼႆ ၸင်ႇဝႃႈ လႆႈႁဵတ်းပဵၼ်သိၼ်ၼႆႉ ဢဝ်ႁဵတ်းပဵၼ်တူဝ်ယၢင်ႇလီ။ သုတ လွင်ႈလူၺ်ႈတၢင်းႁူႉတၢင်းမေႃမီးၼႆၵေႃႈ သြႃႇၸဝ်ႈၶဝ်ၼႆႉ သွၼ်ပၼ်တၵႃႇႁဝ်းၶဝ် ႁႂ်ႈပေႃးမီးလွင်ႈယိၼ်းငႄႈ ႁႂ်ႈပေႃးဢဝ်တြႃး မေႃသႂ်ႇၸႂ်ၼႆႉ သွၼ်ပၼ်မႃး။ သြႃႇၸဝ်ႈသင်ႇၶႃႇၸဝ်ႈၶဝ် ပူၵ်းပွင်သႃႇသၼႃႇၼႆႉ တူဝ်ၶဝ်ၸဝ်ႈႁဵတ်းၼႄတူဝ်ယၢင်ႇမၼ်းၼႆႉ ၶဝ်ၸဝ်ႈပူင်သွၼ်ပၼ်ပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ၶဝ်ၸဝ်ႈဢဝ်ၼႂ်းတြႃးၸဝ်ႈၽူႈလီၼႆႉ ပိုၼ်ၽႄႈပၼ်တၵႃႇၶဝ် သတ်ႉထႃႇ သီႇလ သုတ ၸႃႇၵ။ ၸႃႇၵၼႆႉ ယိုၼ်ႈမႅင်ႇ တူၺ်းဢၼ်သူထွမ်ႇတူၺ်းပိုၼ်းၸဝ်ႈသြႃႇ ၸဝ်ႈသြႃႇၵေႃးရီးယႃးၼႆႉ မႂ်းယိုၼ်ႈမႅင်ႇပၼ် လူႇလူႇတၢၼ်းတၢၼ်း ၸွႆႈႁဵတ်းၵၼ်ၼၼ်ႉ ၸွႆႈႁဵတ်းၵၼ်ၼႆႉ ၼႆႉ ဢွၼ်ႁူဝ်ႁဵတ်းၼႄ သူပ်းဝႃႈမႃးထမ်းၼေႃႈ ႁဵတ်းၼႄမႃး ပိၺ်ႇၺႃႇ ပိၺ်ႇၺႃႇ တၢင်းၸႅင်ႈတၢင်းမေႃ မီးၸိူင်ႉႁိုဝ် လူဝ်ႇမေႃၸိူင်ႉႁိုဝ် ႁဝ်းမေႃၸိူင်ႉႁိုဝ် ႁဵတ်းၸိူင်ႉၼၼ် ဢဝ်ၼႃႈၵၢၼ်ပုၼ်ႈၽွၼ်း ႁူမ်ႈပဝ်ႇသင်ႇၶႃႇတူင်ႇဝဵင်းၼႆႉ မၼ်းငၢႆႈငၢႆႈ ႁဵတ်းမႃး ဢဝ်ပိၺ်ႇၺႃႇဢွၼ်ၼႃႈႁဵတ်း ႁိရိဢေႃးတပ်ႉပ လွင်ႈၵူဝ် လွင်ႈဢၢႆ ႁႂ်ႈလႆႈမီးၼႆၵေႃႈ သင်ႇသွၼ်ဢွၼ်လီႁဝ်းမႃး ဢၼ်ၼႆႉႁွင်ႉဝႃႈ သတ်ႉထမ်ႇမ ၼေႃႈ ၽူႈလီဢိင်ၸမ် ယၢမ်ႈထွမ်ႇငိၼ်း သတ်ႉထႃႇ မႄးၸႂ်ယုမ်ႇယမ် ၵမ်သိၼ်မၼ်ႈၽဵင်ႇ ၶဵင်ႇႁူႉငိၼ်းႁၼ် ပၼ်ၸုၼ်ႉႁတ်းၼႅၼ်ႈ ၶႅၼ်ႇလူင်ႉထမ်းၸွမ် လွင်ႈဢၢႆလွင်ႈမိူၵ်ႈ ၼေႃႈ လိူၵ်ႈၵူဝ်ၵၢၼ်လိူင်ႇ ၼေႃႈ လဝ်ႇၸႂ်ယိူင်း သႅင်ၵိုင်ႇမိူင်း ႁႂ်ႈလႆႈသိမ်းတႃႉၼႆ ၼႆႉသြႃႇၸဝ်ႈၶဝ် ဢဝ်တြႃးၸဝ်ႈၽူႈလီၼႆႉ သွၼ်မႅင်ႇပွၼ်ႈပၼ်ထိုင်တၵႃႇၶဝ်ၼႆ ၼႆႉပွင်ႇဝႃႈ ဢဝ်တြႃးလီတူဝ်ၸဝ်ႈၵဝ်ႇၵေႃႈတိုဝ်းၵမ် ပိူၼ်ႈၵေႃႈႁႂ်ႈလႆႈတိုဝ်းၵမ်ၼႆ သွၼ်ၼႄပၼ်ၼႆႉ ႁွင်ႉဝႃႈ သတ်ႉထမ်ႇမ ႁွင်ႉဝႃႈႁိုဝ်ၵေႃႈ ၸုမ်းဢၼ်လႂ်ၼႆႉ ႁဝ်းႁဵတ်းတြႃးမႃးၼႆႉ မႁႃႇသတ်ႉထမ်ႇမ ၸေႃးတိၵ မၢႆသၢမ်ၼႆႉ ပဵၼ်သင်ၵေႃႈ ၸေႃးတိၵၼႃႇ ပွင်ႇဝႃႈ ၵေႃႉပိူင်လႅင်းၼႃႇ ပွင်ႇဝႃႈသင်ၵေႃႈ ၵေႃႉပိူင်လႅင်းၼႃႇ တူၺ်းၼႂ်းသုတုၵၼိပၢတ်ႈၼၼ်ႉ ၽြႃးပဵၼ်ၸဝ်ႈႁေႃး တမေႃးတမသုတ်ႈ ဢၼ်ဝႃႈၼၼ်ႉ ၼႂ်းလေႃးၵၼႆႉဝႃႈ ၵူၼ်းႁဝ်းၼႆႉ မီးသီႇၵေႃႉ ပုၵ်ႉၵူဝ်ႇၼႆႉ မီးသီႇၵေႃႉ မီးလၢႆၵေႃႉ တမေႃးတမ ပရႃႇယၼေႃး ၵူၼ်းမၢင်ၵေႃႉၼႆႉ လုၵ်ႉတီႈလပ်းသိင်ႇမႃးႁေ သမ်ႉၵႂႃႇတီႈလပ်းသိင်ႇ ၸိူင်ႉၼၼ်ၵေႃႈ မီးၵေႃႉၼိုင်ႈဝႃႈ ဢၼ်ၼၼ်ႉပဵၼ်သင် ၵိူတ်ႇမႃးၼႆၵေႃႈ ၵွတ်ႇၵွတ်ႇၽၢၼ်ၽၢၼ် ၺႃးတီႈပေႃႈၵူၼ်းၽၢၼ် လၢၼ်ၵူၼ်းၵႅၼ်ႇ သမ်ႉမႃးၽႅဝ်မိူင်းၵူၼ်းၵေႃႈ သမ်ႉဢမ်ႇႁဵတ်းၵၢၼ်လီၵုသူဝ်ႇ သမ်ႉတၢႆၽၢၼ်တၢႆၵွတ်ႇ လူၺ်ႈဢၵုသူဝ်ႇၵႂႃႇၼၼ်ႉ ဢၼ်ၼႆႉႁွင်ႉဝႃႈ တမေႃးတမပရႃႇယၼ ၵူၼ်းဢၼ်လုၵ်ႉတီႈလပ်းသိင်ႇ ၶိုၼ်းၵႂႃႇၸူးလပ်းသိင်ႇ လုၵ်ႉၵႃႈလႂ် ၶိုၼ်းၵႂႃႇၸူးၵႃႈလႂ် လုၵ်ႉလပ်းသိင်ႇ ၵႂႃႇၸူးလပ်းသိင်ႇ မၢင်ၵေႃႉၼႆႉ သမ်ႉပဵၼ် တမေႃးၸေႃးတိပရႃႇယၼေႃး လုၵ်ႉတီႈလပ်းသိင်ႇမႃး သမ်ႉၵႂႃႇၽႅဝ်တီႈလႅင်းၵေႃႈမီးဝႃႈ ၵူၼ်းမၢင်ၵေႃႉၼႆႉ ၵိူတ်ႇမႃးတီႈပေႃႈတမ်ႇငႃႇမႄႈမူးသိူဝ်း ၵူၺ်းၵႃႈ ဢမ်ႇႁဵတ်းတမ်ႇငႃႇမူးသိူဝ်း မႃးႁဵတ်းၵၢၼ်လီ မႃးႁႃၵၢၼ်လီၵုသူဝ်ႇ ႁဵတ်းတႃႇၼ သီႇလ သမထ ဝိပသ်သၼႃႇ လႆႈတၢႆၵႂႃႇၵေႃႈ ႁွတ်ႈထိုင်သုၵတိမိူင်းၽီ လီလူၺ်ႈမိူင်းၵူၼ်း ဢၼ်ၼႆႉပဵၼ် တမေႃးၸေႃးတိပရႃႇယၼေႃး လုၵ်ႉတီႈလပ်းသိင်ႇၵႂႃႇတီႈလႅင်း လုၵ်ႉၵႃႈလႂ်ၵႂႃႇတီႈလႂ် ၵူၼ်းမၢင်ၵေႃႉၼႆႉ သမ်ႉ ၸေႃးတိတမပရႃႇယၼေႃးၼႆႉၵေႃႈမီးဝႃႈ ၵူၼ်းမၢင်ၵေႃႉၼႆႉ သမ်ႉလုၵ်ႉတီႈလႅင်းမႃး သမ်ႉၵႂႃႇတီႈလပ်းသိင်ႇၵေႃႈမီး ပဵၼ်ၸိူင်ႉႁိုဝ်လႃႇ ၵူၼ်းမၢင်ၵေႃႉ ၵိူတ်ႇပဵၼ်ၵူၼ်းမႃး မႃးပဵၼ်ပေႃႈတႄႉမႄႈဝႃႈ ပေႃႈဢွၼ်ၵိၼ်မႄႈဢွၼ်လူႇ ၵူၺ်းၵႃႈ လုၵ်ႈလၢင်းၼႆႉ သမ်ႉႁဵတ်းၸွမ်း လုၵ်ႈလၢင်းၼႆႉ သမ်ႉႁဵတ်းၵၢၼ်မိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ၵၢၼ်တုၸရိတ်ႉ ၵိၼ်လဝ်ႈသူႇယႃႈ ၽိတ်းသိၼ်ၽိတ်းထမ်း ဢမ်ႇၸွမ်းႁွႆးတိၼ်ႁွႆးၽႃႉ ၼႃႈသဵင်ပေႃႈမႄႈၼႆႉ ဢမ်ႇၸွမ်း ၵူၼ်းမဵဝ်းၼၼ်ႉ ႁွင်ႉဝႃႈ ၸေႃးတိတမပရႃႇယၼ လုၵ်ႉတီႈလႅင်း သမ်ႉၵႂႃႇတီႈလပ်းသိင်ႇ ၸိူင်ႉၼၼ် ၸွင်ႇမီး ဢမ်ႇမီး။ ၵူၼ်းဢၼ်လီႁဵတ်းပၼ်တႄႉ ဢၼ်ၽြႃးပဵၼ်ၸဝ်ႈယွင်ႈယေႃးတႄႉ ၸေႃးတိ ၸေႃးတိပရႃႇယၼ လုၵ်ႉတီႈလႅင်းႁေ ၶိုၼ်းၵႂႃႇတီႈလႅင်းဝႃႈ လုၵ်ႉတီႈလႂ် ၶိုၼ်းၵႂႃႇတီႈလႂ် ၵိူတ်ႇမႃးတီႈပေႃႈမႄႈ ဢၼ်မေႃဢွၼ်ၵိၼ်ဢွၼ်လူႇ လုၵ်ႈလၢင်းၵေႃႈ သမ်ႉၸွမ်းႁွႆးၽႃႉ ၼႃႈသဵင်ပေႃႈမႄႈႁေ သမ်ႉႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇၼႆႉ ပေႃးတၢႆၵႂႃႇၵေႃႈ လႆႈၵႂႃႇႁွတ်ႈထိုင်တီႈလီသုၵတိ မိူင်းၵူၼ်းလီ မိူင်းၽီမျၢတ်ႈ တေႃႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ၵူၼ်းမဵဝ်းၼႆႉ ပိူၼ်ႈႁွင်ႉဝႃႈ ၸေႃးတိ ၸေႃးတိပရႃႇယၼ ႁွင်ႉဝႃႈ ၵူၼ်းလုၵ်ႉတီႈလႅင်း ၶိုၼ်းၵႂႃႇတီႈလႂ် ၵႂႃႇတီႈလႅင်း ၶွတ်ႇယွတ်ႈမၼ်းတႄႉၵေႃႈ ၼႂ်းၵူၼ်းသီႇပိူင်ၼႆႉ လူဝ်ႇလႆႈၵႂႃႇတီႈလႅင်းၼႃႇ လူဝ်ႇလႆႈၵႂႃႇတီႈလႂ် လုၵ်ႉတီႈလပ်းသိင်ႇမႃးၵေႃႈယဝ်ႉ လူဝ်ႇလႆႈၵႂႃႇတီႈလႅင်း လုၵ်ႉတီႈလႅင်းမႃးၵေႃႈယဝ်ႉ လူဝ်ႇလႆႈၵႂႃႇတီႈလႂ် တႃႇတေၵႂႃႇၼၼ်ႉ တေတူဝ်ၽႂ်တူဝ်မၼ်းၵူၺ်း။ ၸွင်ႇၸႂ်ႈဢမ်ႇၸႂ်ႈ။ ဢီးၵၼ်ၵႂႃႇတႄႉဢမ်ႇလႆႈ၊ ဢထမ်ႇမႃႉၸိူဝ်ႉၵၼ်ၵႂႃႇဢမ်ႇလႆႈ။ တူဝ်ၸဝ်ႈၵဝ်ႇ လူဝ်ႇဢဝ်ၸေႇတၼႃႇ သိုပ်ႇပိုၼ်ႉၼႆလႄႈ ႁဵတ်းသၢင်ႈႁၢင်ႈႁူဝ်ၵႂႃႇ။ တႃႇႁႂ်ႈတၵႃႇႁဝ်းၶဝ် တေပွင်ႇသဵင်ႈတၢင်းၵႂႃႇႁဝ်း ႁႂ်ႈလႆႈပဵၼ်ၵူၼ်းၵႂႃႇႁွတ်ႈထိုင်တီႈလႅင်းၼၼ်ႉ ၼင်ႇႁိုဝ်တၵႃႇႁဝ်းၶဝ်တေႁူႉၼႆ သြႃႇၸဝ်ႈသင်ႇၶႃႇၸဝ်ႈၶဝ်ၼႆႉ ပဵၼ်ၵေႃႉတႆႈပိူင်လႅင်းပၼ်ၼႃႇ၊ ပဵၼ်ၵေႃႉပိူင်လႅင်းတြႃးပၼ် ၸွင်ႇၸႂ်ႈဢမ်ႇၸႂ်ႈ။ သြႃႇၸဝ်ႈၵေႃႈၼႆႉ ဢၽိပႃႇလၵေႃႈႁေႃးပၼ်၊ သြႃႇၸဝ်ႈသင်ႇၶႃႇၸဝ်ႈၵေႃႈ မီးယူႇသိုဝ်ႈၼႃႈတၼ်းတႃၼႆႉၵေႃႈႁေႃးပၼ် ငိူင်ႉဝႄႈၵၢၼ်မိူၵ်ႈလႄႈ လိူၵ်ႈႁဵတ်းၵၢၼ်လီလႄႈ သီမၼေႃးႁူဝ်ၸႂ်ႁႂ်ႈၸိုၼ်ႈၸၢင်ႇလႄႈ သြႃႇၸဝ်ႈသင်ႇၶႃႇၸဝ်ႈၶဝ် သြႃႇသမႃးၼႆႉ ၸွင်ႇသွၼ်ပၼ်ၼႃႇ ဢမ်ႇသွၼ်ပၼ်ၼႃႇ။ ဢၼ်သွၼ်ပၼ်ၼႆႉ ပွင်ႇဝႃႈႁင် ပဵၼ်ၵေႃႉပိူင်လႅင်းပၼ်ၼႃႇ၊ ပဵၼ်ၵေႃႉႁင် ပဵၼ်ၵေႃႉပိူင်လႅင်းပၼ်ၼႃႇ။ ဢၼ်ၼႆႉႁွင်ႉဝႃႈ ၸေႃးတိၵၼႆႉ ၵႂၢမ်းပႃႇလိဝႃႈ ႁွင်ႉႁင်ဢေႃႈ ၸေႃးတိၵၼႆႉ သေႃးတဢိၵ ပွင်ႇပဵၼ် ၵေႃႉဢၼ်ပိူင်လႅင်းပၼ် ငဝ်းလႅင်း သင်ဝႃႈ မႁႃႇၼႆႉ ယႂ်ႇလူင်၊ သတ်ႉထမၼႆႉ တြႃးၸဝ်ႈၽူႈလီ၊ ၸေႃးတိၵၼႆႉ ပွင်ႇဝႃႈ ၵေႃႉပိူင်လႅင်း။ ၵမ်းလိုၼ်းမၼ်း တသ ၵမ်းလိုၼ်းၼႆႉ ပဵၼ်ႁင်ၵေႃႈ တသ ဢၼ်ဝႃႈၼႆႉ ပွင်ႇဝႃႈ ပဵၼ်ၸွမ်ပိဝ်ဢႃႈ။ ပဵၼ်ဝႃႈႁင်ၵေႃႈ ပွင်ႇဝႃႈ ပဵၼ်ၸွမ်ပိဝ်၊ ၸွမ်ဝႃႈ ပဵၼ်တုင်း၊ ပွင်ႇဝႃႈ ပဵၼ်တမ်းၶွၼ်ႇ။ ၸွမ်ပိဝ်ဢၼ်ဝႃႈ တုင်းဝႃႈ တမ်းၶွၼ်ႇဝႃႈ ၸိူဝ်းၼႆႉ ပိူၼ်ႈဢဝ်ပၵ်းမႆႉႁေ ပူၵ်းယၢင်ႈဝႆႉၼိူဝ်လူမ်းလႄႈ ပိဝ်သေႇသေႇ တူင်ႉၼိုင်ယူႇသေႇသေႇ ၸွင်ႇၸႂ်ႈဢမ်ႇၸႂ်ႈ။ သြႃႇၸဝ်ႈၶဝ် ၸိူဝ်းႁဵတ်းၵၢၼ်သႃႇသၼႃႇၼႆႉၵေႃႈ မိူၼ်ၸိူင်ႉၸွမ်ပိဝ်ၼၼ်ႉၼေႃႈ၊ တူင်ႉၼိုင်ယူႇသေႇသေႇ ဢမ်ႇၵိုတ်းဢမ်ႇလိုဝ်ႈ ပွင်ႇဝႃႈၼႆၼေႃႈ။ သရတိ တူင်ႉၼိုင်ယူႇသေႇသေႇဝႃႈ၊ တႃႇရေႇတိတိ ၼေႃႈ တၸေႃး ၵွပ်ႈပိူဝ်ႈဝႃႈ မၼ်းတူင်ႉၼိုင်ယူႇသေႇသေႇလႄႈ ႁွင်ႉဝႃႈ တသ ႁွင်ႉဝႃႈ ၸွမ်ပိဝ်။ ဢမ်ႇၼၼ်ၵေႃႈ တသၼႆႉ ပွင်ႇဝႃႈႁင်ၼႆ ၸွမ်ပိဝ်ဢွင်ႇမၢၼ် ၸဝ်ႈရႁၢၼ်းတႃႇၶဝ်၊ ၸွမ်ပိဝ်ဢွင်ႇမၢၼ် ပုၼ်ႈတႃႇၶဝ် ၸဝ်ႈရႁၢၼ်းတႃႇၶဝ်ၼၼ်ႉ ၶဝ်ၸဝ်ႈတိုၵ်းဝႆႉလႆႈ ၵိလေႇသႃႇ 1500၊ ၸွမ်ပိဝ်ၶဝ်ၼၼ်ႉ ဢမ်ႇတွၼ်ႉလူမ်ႉႁေပွၵ်ႈ။ ဢၼ်ၼႆႉႁွင်ႉဝႃႈ တသ။ ဢရႁတ်ႉတသၼႆႉ ပွင်ႇဝႃႈပဵၼ်သင်ႇၵၢၼ်းၼႆႉ ၼႆႉပွင်ႇဝႃႈပဵၼ်ၸွမ်ပိဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ဢၼ်ႁွင်ႉဝႃႈ တသၼႆႉၵေႃႈၼႆႉ ႁဝ်းတေလႆႈဢဝ်ပွင်ႇႁင်ၼႆ ပွင်ႇဝႃႈဢွင်ႇပႄႉၼႆၵေႃႈလႆႈ၊ ပွင်ႇဝႃႈႁင်ၵေႃႈ ဢွင်ႇပႄႉၼႆၵေႃႈဝႃႈလႆႈ။ ဢမ်ႇၼၼ်ၵေႃႈ တူင်ႉၼိုင်ယူႇသေႇသေႇၼႆၵေႃႈဝႃႈ၊ ယူႇတီႈသုင်ႁေ တူင်ႉၼိုင်ယူႇသေႇသေႇ။ ပေႃးတူၺ်းတီႈၼႂ်း ၶုၼ်ဢိၼ်းၼႆႉ ၶုၼ်ဢသုရႃႇၶဝ်တိုၵ်းၵၼ်ၼၼ်ႉၼႆႉ ၼေႃႈ ၼႂ်းတသၵသုတ်ႈၼၼ်ႉ ၼေႃႈ ၽြႃးပဵၼ်ၸဝ်ႈၵေႃႈႁေႃးၶုၼ်ဢိၼ်းဝႃႈ ပေႃးသူၵူဝ်သေၸိူဝ်ႉသေပွင် သူတူၺ်းဢလၢမ်ႇၵေႃႈ တူၺ်းၸွမ်ပိဝ်ၵေႃႈလႄႈ ဝႃႈၸိူင်ႉၼႆ။ ပေႃးၵူၼ်းသိုၵ်းၶုၼ်ဢိၼ်းတူၺ်းၶိုၼ်းၸွမ်ပိဝ်ၼၼ်ႉ ၶဝ်မီးႁႅင်း ၶဝ်တိုၵ်းပေႉလႆႈ ၶုၼ်ဢသုရႃႇၶဝ်။ ၽြႃးပဵၼ်ၸဝ်ႈၵေႃႈဝႃႈ ရႁၢၼ်းၶဝ် တၵႃႇၶဝ် ပေႃးသူဢွၵ်ႇၸႂ်ၵူဝ်မႃး သူၵေႃႈယႃႇပေလိုမ်းၵုင်ႇၽြႃးတြႃးသင်ႇၶႃႇၼႆ။ ဢၼ်ၼၼ်ႉ တသၵသုတ်ႈၼၼ်ႉ ႁေႃးၼႄတွင်းၸိူင်ႉၼႆဝႃႈ တသ ဢၼ်ဝႃႈၼၼ်ႉ ပွင်ႇဝႃႈပဵၼ်ၸွမ်ပိဝ် ပွင်ႇဝႃႈႁႂ်ႈမီးလွင်ႈႁတ်းႁၢၼ် ႁႂ်ႈမီးလွင်ႈႁင်ၵေႃႈ ႁတ်းႁၢၼ်ၸိူင်ႉႁိုဝ်ၼႃႇ တႃႇႁဵတ်းၵၢၼ်လီၼႆႉ လူဝ်ႇႁတ်းႁၢၼ် တၵႃႇႁဝ်းၶဝ်။ တႃႇႁဵတ်းၵၢၼ်ႁၢႆႉႁႃႉ ၵၢၼ်လီဢႃႉ။ တႃႇႁဵတ်းၵၢၼ်လီၼႆႉ ႁဝ်းလူဝ်ႇႁတ်းႁၢၼ်၊ ၽႂ်ပေၶႄႉႁဝ်းလႆႈ ႁဝ်းလူဝ်ႇပေႉပိူၼ်ႈသေႇသေႇ ႁဵတ်းၵၢၼ်လီၼႆႉ။ ႁဵတ်းၵၢၼ်မိူၵ်ႈလႆႈ ႁဝ်းပေၵႂႃႇၶႄႉပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ သြႃႇၸဝ်ႈၶဝ်ၼႆႉ ၼႆႉသွၼ်ပၼ်ႁဝ်း ဢေႃႈ ႁႂ်ႈလႆႈမီးၵၢၼ်လီ ႁတ်းႁၢၼ်ပုၼ်ႈတႃႇၵၢၼ်လီလႄႈ ၵၢၼ်တႃႇၼ ႁဵတ်းၼမ်ၼမ်လႄႈ သီႇလ ႁဵတ်းယမ်ယမ်လႄႈ ၵၢၼ်သမထဝိပသ်သၼႃႇၵေႃႈ ႁဵတ်းၵၼ်ဢွၼ်ၵၼ်ၵျၢင်ႉၵမ်လႄႈ ဝႃႈၼႆ ၸဝ်ႈၶဝ်ၼႆႉ ပဵၼ်ၽူႈၼႄတၢင်းႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ မႁႃႇသတ်ႉထမၸေႃးတိၵတသၼႆႉ ဢၼ်ၸဝ်ႈသြႃႇလူင်ၵေႃးလီးယႃးႁဝ်းလႆႈမႃးၼႆႉ ဢေႃႈ မၼ်းမီးတီႈပွင်ႇၸိူင်ႉၼႆဢေႃႈ။ မႁႃႇၼႆႉ ပွင်ႇဝႃႈယႂ်ႇလူင်၊ သတ်ႉထမၼႆႉ ပွင်ႇဝႃႈပဵၼ်တြႃးၸဝ်ႈၽူႈလီ၊ ၸေႃးတိၵၼႆႉ ပဵၼ်ၵေႃႉပိူင်လႅင်း၊ တသ ၼႆၼၼ်ႉၼႆႉ ပွင်ႇဝႃႈ ပူၵ်းဝႆႉၸွမ်ပိဝ်သေႇသေႇၼႆႉ ပွင်ႇဝႃႈပဵၼ်ၵေႃႉၼႄတၢင်း ၵေႃႉပိူင်လႅင်း ၼေႃႈ ၵေႃႉပိူင်လႅင်းယႂ်ႇၶိုၵ်ႉလူင် တႃႇႁႂ်ႈတၵႃႇႁဝ်းၶဝ် တႃႇႁႂ်ႈသႃႇသၼႃႇႁဝ်း ႁႂ်ႈတြႃးၸဝ်ႈၽူႈလီ ပေႃးမီးၼႂ်းမႃႇလမ်းႁူဝ်ၸႂ်ၼႆ သြႃႇၸဝ်ႈႁဝ်းၶဝ် ၸင်ႇလႆႈဢွၼ်ၵၼ် ၶိုင်သၢင်ႈႁၢင်ႈပွင်မႃး ၸိူင်ႉၼင်ႇၼႆလႄႈ ဢေႃႈ လူင်ပွင်ၸိုင်ႈၶဝ် ႁၼ်ထိုင်ႁေ ဢေႃႈ သြႃႇၸဝ်ႈပႃးၼႆႉ ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်သႃႇသၼႃႇၼႆႉ ဢဝ်တြႃးၸဝ်ႈၽူႈလီၼႆႉ ပိူင်လႅင်းပၼ် ပုၼ်ႈတႃႇတၵႃႇႁဝ်းၶဝ် ၸိုင်ႈတိူင်းမိူင်းတၢင်ႉယၢၼ်း ၼႂ်းမိူင်းမၢၼ်ႈပတ်းပိုၼ်ႉ ၼႂ်းမိူင်းတႆးပတ်းပိုၼ်ႉ ၶဝ်ၸဝ်ႈဢဝ်ၼႃႈၵၢၼ်သႃႇသၼႃႇ ဝႆႉပဵၼ်ပိူင်လူင်ႁေလႄႈ ပူၵ်းၸွမ်ပိဝ်သႃႇသၼႃႇ ပုၼ်ႈတႃႇတြႃးၸဝ်ႈၽူႈလီ တေလႅင်းထိုင်ၼႂ်းမႃႇလမ်းႁူဝ်ၸႂ်ၶဝ်ၼၼ်ႉ သြႃႇၸဝ်ႈၶဝ်ၼႆႉ ႁဵတ်းမႃး ယႂ်ႇယႂ်ႇလူင်လူင် ၶိုၵ်ႉၶိုၵ်ႉၶၢႆးၶၢႆးတႄႉယဝ်ႉၼႆလႄႈ လူင်ပွင်ၸိုင်ႈ ႁၼ်ထိုင် ၼပ်ႉယမ်ဢၼ်ၼႆႉလႄႈ ၼွပ်ႇပၼ်ၸုမ်ႈၵူၼ်းဢၼ်ၼႆႉ ဢမ်ႇၸႂ်ႈဝႃႈ ယူႇလွၵ်ႇယူႇလၢႆးႁေ လႆႈမႃးၸိူင်ႉၼၼ် ၸွင်ႇၸႂ်ႈ ဢမ်ႇၸႂ်ႈ။ ယွၼ်ႉၼၼ်လႄႈ သြႃႇၸဝ်ႈမိူင်းတၢင်ႉယၢၼ်း ၵႂႃႇလႆႈမႃးၸုမ်ႈၵူၼ်းဢၼ်ၼႆႉၼႆၵေႃႈ ႁဝ်းႁႃးသြႃႇၵႃႇ ႁူမ်ၸူမ်းႁႃႉ ဢမ်ႇႁူမ်ၸူမ်းႁႃႉ၊ လီဢဝ်ၵုင်ႇမုၼ်ႁႃႉ ဢမ်ႇလီဢဝ်ၵုင်ႇမုၼ်ၼႃႇ။ လီဢဝ်ၵုင်ႇမုၼ်ယွင်ႈယေႃးၼေႃႈ။ သြႃႇၸဝ်ႈႁဝ်းၼႆၵေႃႈ ႁႂ်ႈလႆႈယူႇလီ ဢႃႇယုယိုၼ်းယၢဝ်း ၵႂႃႇဝၼ်းတႃႇမိူဝ်းၼႃႈ၊ ႁႂ်ႈလႆႈပဵၼ် မႆႉႁုင်းမႆႉႁႆး ႁူမ်ႇမႂ်ႇယိူဝ်ႈမႂ်ႇယႃႈ၊ ႁႂ်ႈလႆႈဢဝ်သႃႇသၼႃႇၶမ်းၽြႃး ႁူမ်ႈသႃႇသၼႃႇၶမ်းၽြႃးပဵၼ်ၸဝ်ႈ ႁူမ်ႇပၼ်သြႃႇတၵႃႇ တင်းမူတ်းတင်းသဵင်ႈ တင်းၸႄႈတင်းမိူင်း ႁႂ်ႈလႆႈယူႇတႂ်ႈႁူမ်ႈငဝ်း သႃႇသၼႃႇၶမ်းၽြႃးပဵၼ်ၸဝ်ႈႁေ ႁႂ်ႈလႆႈၵတ်းယဵၼ် ႁႂ်ႈလႆႈပဵၼ်ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇႁေလႄႈ ႁႂ်ႈလႆႈၶေႉၵၼ်လွင်ႈၵၢၼ်လီ ႁႂ်ႈလႆႈပူၵ်းၸွမ်ပိဝ် ၸဝ်ႈၽူႈလီလႄႈ ႁႂ်ႈလႆႈပဵၼ်ၵေႃႉပိူင်ၽႆး ယႂ်ႇၶိုၵ်ႉလူင်ၵႂႃႇ ပုၼ်ႈတႃႇဝၼ်းတႃႇမိူဝ်းၼႃႈထႅင်ႈ ပီယၢဝ်းၶၢဝ်းႁိုင်သေၵမ်းတီႈၶႃႈဢေႃႈ။ သႃႇထု သႃႇ